မိူဝ်ႈၼႆႉၵေႃႈ မႃးမီးတီႈသူၼ်ထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးဢပ်ႉတဵတ်ႉၼႄ ၵူႈၵေႃႉလႆႈႁၼ်ၵၼ်ထႅင်ႈၼေႃႈ။ လင်ၸၢၵ်ႇမိူဝ်ႈဝၼ်းၼၼ်ႉ ႁဝ်းမႃးသွမ်ႈမၢၵ်ႇမူင်ႈယဝ်ႉ ႁဝ်းၵမ်းၼႆႉ ႁဝ်းတေမႃးတူၺ်းၵၼ်ၶႃႈၼေႃႈ ဝႃႈပဵၼ်ႁိုဝ်ၼႆၶႃႈၼေႃႈ။ ဢေႃႈ တေၼႄဢၼ်ၼႆႉၵွၼ်ႇၼႆႉ ဢၼ်ၼႆႉၵေႃႈ ႁွင်ႈၼမ်ႉၼႆႉၵေႃႈ ၶဝ်မႃးပုၵ်းသဝ်ယဝ်ႉၼႆၶႃႈၼေႃႈ။ လႄႈၵေႃႈ ပေႃးဝႃႈတၼ်းဝၼ်းသဝ်ဢႃးတိတ်ႉၼႆၵေႃႈ ၶဝ်ၵေႃႈတၼ်း 2 ဝၼ်းၼႆၵေႃႈ လႆႈမႃးႁဵတ်းတႃႇ 2 ဝၼ်းၼႆၶႃႈၼေႃႈ။ ပေႃးပဵၼ်ဝၼ်းထမ်ႇမတႃႇၼႆတႄႉၵေႃႈ ဢမ်ႇလႆႈမႃးႁဵတ်းၼႆၶႃႈၼေႃႈ။ ၼိုင်ႈပၢတ်ႈၵေႃႈ လႆႈမႃးႁဵတ်း 2 ဝၼ်းၼႃႇၶႃႈၼေႃႈ။ ၵမ်းၼႆႉ တေဢွၼ်ၵႂႃႇတူၺ်း တူၼ်ႈမၢၵ်ႇမူင်ႈ ဢၼ်မိူဝ်ႈဝၼ်းၼၼ်ႉ ႁဝ်းမႃးသွမ်ႈဝႆႉၶႃႈၼေႃႈ။ တေပဵၼ်ႁိုဝ် မႃးၵႂႃႇတူၺ်းၸွမ်းၵၼ်ၶႃႈ။ ၼႆႉ ပဵၼ်ႁိုဝ် တူၼ်ႈမၢၵ်ႇမူင်ႈႁဝ်း ႁႅင်ႈတၢႆယဝ်ႉၶႃႈ ၵူႈၵေႃႉ။ တူၼ်ႈႁႅင်ႈမူတ်းယဝ်ႉဢႃႈ။ မၼ်းလွၼ်ႉၼႆၶႃႈၼေႃႈ၊ ပေႃးဝႃႈႁဝ်းဢမ်ႇလႆႈႁူတ်းၼမ်ႉၵူႈဝၼ်းယဝ်ႉၵေႃႈ လႅတ်ႇၵေႃႈမႆႈ ႁႄႉၵေႃႈ တၢႆယဝ်ႉၼႆၶႃႈၼေႃႈ။ တူၼ်ႈမၢၵ်ႇမူင်ႈဢၼ်ၼႆႉ တၢႆယဝ်ႉၶႃႈၼေႃႈ၊ ၼမ်ႉတွၵ်ႇမႆႉၼႆၶႃႈၼေႃႈ။ ဢူဝ်ႇၶေႇ ၵေႃႈဢဝ်ၼမ်ႉၼႃႇ ဢဝ်ၼမ်ႉမႃးႁူတ်းၼႆၵေႃႈ ၶုတ်းတူၺ်း ၽိူဝ်ႇတေလွတ်ႈၼႆၶႃႈၼေႃႈ။ တူၺ်းပုၵ်ႉၸၢၼ်ႇၼႆႉ တေလွတ်ႈၼႃႇၶႃႈ ၵူႈၵေႃႉ ပေႃးဝႃႈ ၵၢၼ်မၼ်းၵေႃႈ ႁႅင်ႈႁဵဝ်ႇမူတ်းၼႆၶႃႈၼေႃႈ။ မၢၵ်ႇၵုတ်ႇႁဝ်းၼႆႉၵေႃႈၼႃႇ ဢၼ်ၼႆႉၵေႃႈ တေပဵၼ်မၼ်းၼၢဝ်ၼႆၶႃႈၼေႃႈ။ ဝႂ်မၼ်းၵေႃႈ လိူမ်ႈလိူင်ၼႆၶႃႈၼေႃႈ။ ယဝ်ႉၵေႃႈ မီးဝူင်ႈၼႆၵေႃႈ မၢၵ်ႇဢၼ်ၼႆႉၵေႃႈ လိူင်ဢၼ်ၼႆၶႃႈၼေႃႈ။ ယဝ်ႉၵေႃႈ မွၵ်ႇတႄႉ တိူဝ်ႉမွၵ်ႇမႃးထႅင်ႈၼႃႇ ၵူႈၵေႃႉ။ တႄႇဝႃႈ တူၺ်းတႄႉ ပုၵ်ႉတူၺ်းတႄႉ တေလွတ်ႈဢမ်ႇလွတ်ႈတႄႉၵေႃႈ ဢမ်ႇပႆႇႁူႉၶႃႈၼႃႇ။ တႄႇဝႃႈ ဝႂ်တႄႉ လိူမ်ႈလိူင်ဢႃႈၶႃႈ။ ပေႃးဝႃႈ ႁဝ်းႁူတ်းၼမ်ႉၵူႈဝၼ်းလႆႈတႄႉၼေႃႈ မၼ်းၵေႃႈတေဢမ်ႇပဵၼ်သင်ၶႃႈၼေႃႈ။ မၢၵ်ႇမူင်ႈတႄႉ တၢႆယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းတေမႃးတူၺ်းမၢၵ်ႇမူင်ႈမူၼ်းၵၼ်ၶႃႈ ၵူႈၵေႃႉ။ ဢၼ်ၼႆႉသမ်ႉတေပဵၼ်မၢၵ်ႇမူင်ႈမူၼ်းၼႆၶႃႈၼေႃႈ၊ မၢၵ်ႇမူင်ႈပဝ်ႇၼႆၶႃႈၼေႃႈ။ ဢၼ်ၼႆႉတႄႉ တေလီယူႇၼႆၶႃႈၼေႃႈ။ ၼႆႉ ဝႂ်ၵေႃႈတေၶဵဝ်လီၶႃႈၼေႃႈ။ ဢၼ်ၼႆႉတႄႉ တူၺ်းတႄႉ ပႆႇတၢႆၶႃႈ ၵူႈၵေႃႉ။ ဝႂ်ၵေႃႈတေၶဵဝ်လီၶႃႈၼေႃႈ၊ ပႆႇတၢႆၶႃႈ။ ၵမ်းၼႆႉ ႁဝ်းတေၵႂႃႇတူၺ်း မၢၵ်ႇၵုတ်ႇႁဝ်းၼႆႉ လဵပ်ႈလွႆးယဝ်ႉၶႃႈ ၵူႈၵေႃႉ၊ တၢႆလဵပ်ႈလွႆးယဝ်ႉၶႃႈ။ ၼႆႉ ၼႆႉ မၢၵ်ႇၵုတ်ႇႁဝ်း ႁႅင်ႈတၢႆလဵပ်ႈလွႆးယဝ်ႉၶႃႈ။ ဢၼ်ၼႆႉၵေႃႈ မႃးပုၵ်ႇဝႆႉၵေႃႈ ယူႇ ဝၼ်းသဝ်ၶႃႈၼေႃႈ၊ ဝၼ်းသဝ်ၵေႃႈမႃး ၼိုင်ႈပၢတ်ႈၼႆႉၵေႃႈ မႃးဝၼ်းသဝ်ဢႃးတိတ်ႉၼႆၶႃႈၼေႃႈ။ တၼ်းဝၼ်းသဝ်ဢႃးတိတ်ႉမႃး ပုၵ်ႇဝႆႉလႄႈ တၢႆၼႆၶႃႈၼေႃႈ။ ပေႃးဝႃႈ တူၼ်ႈမွၵ်ႇတူၼ်ႈမၢၵ်ႇဢီႈသင်ၵေႃႈယဝ်ႉလႃႈ ပေႃးႁဝ်းပုၵ်ႇယဝ်ႉၼႃႇ ႁဝ်းသွမ်ႈယဝ်ႉၼႆၶႃႈၼေႃႈ ႁဝ်းလူဝ်ႇလႆႈႁူတ်းၼမ်ႉမၼ်း ၼိုင်ႈဝၼ်းၼႆႉ သွင်ပွၵ်ႈၼႆၶႃႈၼေႃႈ၊ ၵၢင်ၼႂ်ၵၢင်ၶမ်ႈၼႆၶႃႈၼေႃႈ။ ပေႃးဝႃႈ မိူဝ်ႈႁဝ်းတေပုၵ်ႇၸႃႉၸႃႉၼႃႇၼေႃႈ ႁဝ်းလူဝ်ႇလႆႈႁူတ်းၼမ်ႉပၼ်ၼႆၶႃႈၼေႃႈ။ ပေႃးဢမ်ႇႁူတ်းၼမ်ႉပၼ်ၼႆၵေႃႈ မၼ်းၵေႃႈတေတၢႆၼႆၶႃႈၼေႃႈ။ ပေႃးလိၼ်မၼ်းၶႅမ်ႉတႄႉၵေႃႈ မၼ်းၵေႃႈတေဢမ်ႇတၢႆၶႃႈယူႇ။ ဢၼ်ၼၼ်ႉတေပဵၼ်လိၼ်ၵႅၼ်ႇၼႆၵေႃႈ မၼ်းၵေႃႈ လိၼ်မၼ်းပေႃးလီၶႃႈၼေႃႈ။ ၶၼၢတ်ႈပုၵ်ႇၸမ်ၼမ်ႉဢဝ်ၶႃႈၼႃႇ။ ၽႃႉဢုမ်ႇဢုမ်ႇ မႆႈမိူၼ်ၾူၼ်တေမႃးၶႃႈၼႃႇ ၵူႈၵေႃႉ။ မွၵ်ႇႁဝ်းတႄႉၼႆႉ မွၵ်ႇတေတဝၢၼ်ႇႁဝ်း တေတၢႆၶႃႈၼႃႇ။ ဢၼ်ၼႆႉၵေႃႈ မွၵ်ႇဢေးလူ ယဝ်ႉၵေႃႈ ဢၼ်ၼႆႉၵေႃႈ မၢၵ်ႇၽၢဝ်းႁဝ်း၊ ဢၼ်ၼႆႉၵေႃႈ တူၼ်ႈမၢၵ်ႇၽၢဝ်းႁဝ်းၵေႃႈ တိူဝ်ႉယူႇၼႆၶႃႈၼေႃႈ။ တူၼ်ႈမၢၵ်ႇၽၢဝ်းၵေႃႈ ပဵၼ်ၶႃႈ ပၢတ်ႈသွင်ပၢတ်ႈ တူၺ်းတူၺ်းၶႃႈလူး။ ယႃႈ ဢေႃႈ ယႃႈ ယိူဝ်ႈ ႁဝ်းမူတ်းတဵမ် ဢုမ်ႈလူင်းၵႂႃႇမူတ်းၼႆ ၵူႈၵေႃႉတူၺ်းလူး။ မိူဝ်ႈၸႃႉၸႃႉၼႆႉ ပႆႇမီးသင်ၼႆႉ ၵေႃႈလႆႈယိူဝ်ႈ ဢၼ်ၸႃႉဢမ်ႇၶႂ်ႈႁႂ်ႈၶိုၼ်ႈၵေႃႈ ႁၢမ်ႈၶိုၼ်ႈ၊ ဢၼ်ၸႃႉၶႂ်ႈႁႂ်ႈမၼ်းၶိုၼ်ႈ ၶႂ်ႈမၼ်းတၢႆ သမ်ႉတၢႆ၊ ဢၼ်ၸႃႉဢမ်ႇၶႂ်ႈႁႂ်ႈမၼ်းတၢႆ မၼ်းသမ်ႉတၢႆၶႃႈၼေႃႈ။ ဢၼ်ၸႃႉဢမ်ႇၶႂ်ႈႁႂ်ႈမၼ်းၶိုၼ်ႈ ၼမ်ႉၶိုၼ်ႈၶႃႈၼေႃႈ။ ယိူဝ်ႈၸိူင်ႉၼႆ ၶိုၼ်ႈမႃးတဵမ် မွၵ်ႇၶဝ်ၼႆႉၵေႃႈ ၸိူင်ႉၼႆ။ မွၵ်ႇၼႆႉၵေႃႈ တေမီးၶႃႈၼႃႇ။ ပႆႇတၢႆၶႃႈၼႃႇ ၼႃႇ ၽၵ်းၵမ်ႇၸွၼ်ႇ တူၺ်းလူး ၶဝ်ႈမႃးၼႂ်းၼွင်ၵေႃႈ တဵမ်မူတ်းဢႃႈ။ မိူဝ်ႈဝၼ်းၼၼ်ႉမႃး ပႆႇမီးၼေႃႈ။ ၸွမ်းတူၺ်းၼႆႉၵေႃႈ တူၺ်းလူး ယိူဝ်ႈပေႃးႁူၵ်းပေႃးႁၢမ်ႈမူတ်းယဝ်ႉ ၵူႈၵေႃႉ ယူႇလႄႈ မႃးတီႈပၼ်ဢိတ်းၶႃႈၼေႃႈ။ ၵမ်းၼႆႉ ႁဝ်းတေဢွၼ်ၵႂႃႇတူၺ်း တူၼ်ႈမၢၵ်ႇသၢင်းၽေႃးၼေႃႈ၊ တူၼ်ႈလဵၵ်ႉလဵၵ်ႉ ဢၼ်ႁဝ်းမႃးသွမ်ႈဝႆႉ မိူဝ်ႈသွင်ပၢတ်ႈပူၼ်ႉမႃးၶႃႈၼႃႇ။ ဢၼ်ၼႆႉ လဵင်ႉဝႆႉပႃၵေႃႈ တင်ႈတႄႇမိူဝ်ႈဝၼ်းၼၼ်ႉ ဢၼ်မၼ်းတၢႆႁႄႉၵေႃႈ တၵ်ႉဢွၵ်ႇႁႄႉၵေႃႈ မၼ်းၵေႃႈဢမ်ႇမီးတၢႆထႅင်ႈၶႃႈၼေႃႈ။ ယဝ်ႉၵေႃႈ ၵမ်း ႁဝ်းတေပၼ်ဢႃႁၢၼ်ပႃၼႆၶႃႈၼေႃႈ၊ ပေႃးဝႃႈသိုဝ်ႉဢႃႁၢၼ်မၼ်းမႃး မွၵ်ႇဢၼ်မႃးပုၵ်ႇၸိူဝ်းၼႆႉၵေႃႈ ၼႆႉၵူႈၵေႃႉ မၼ်းတေပဵၼ်ယူႇၶႃႈၼႃႇ။ မၼ်းပႆႇတၢႆၶႃႈၼႃႇ မၼ်းပဵၼ် တႄႇဝႃႈ တေႃႈလဵဝ်မၼ်းလႅတ်ႇမႆႈၶႃႈၼေႃႈ မၼ်းၵေႃႈဢမ်ႇၵီႈ ဢမ်ႇသူတ်းသႂ်ၼႆႉၼေႃႈ။ ၼႆႉ ဢၼ်ၼႆႉၵေႃႈတေပဵၼ်တူၼ်ႈမၢၵ်ႇၽၢဝ်ႁဝ်း ၵမ်းၼႆႉတေၼႄ တူၼ်ႈမၢၵ်ႇသၢင်းၽေႃးၶႃႈၼေႃႈ။ ၵေႃႈၼႆႉ ၵူႈၵေႃႉ တူၼ်ႈဢၼ်ၼႆႉတေပဵၼ်တူၼ်ႈမၢၵ်ႇသၢင်းၽေႃး ႁဝ်းမႃးပုၵ်ႇဝႆႉမိူဝ်ႈသွင်ပၢၼ်ၶႃႈၼႃႇ မၼ်းပႆႇတၢႆၶႃႈၼႃႇ ၵူႈၵေႃႉတိူဝ်ႉ ၼႆႉ ၼႆႉ ၸွင်ႇတေလွတ်ႈတႄႉ ဢမ်ႇႁူႉဝႃႈ ပုၵ်ႇမႃးလႆႈသွင်ပၢတ်ႈယဝ်ႉၶႃႈၼႃႇ သွင်ပၢတ်ႈ သၢမ်ပၢတ်ႈယဝ်ႉၶႃႈၼႃႇ တိူဝ်ႉမီးတူၼ်ႈ ၵမ်းၽႂ်တေႁူတ်းၼမ်ႉၶႃႈၼႃႇ။ ၼႆႉ ၵႃႈၼႆႉၵေႃႈ တိူဝ်ႉပဵၼ်ၶႃႈ ၵူႈၵေႃႉ။ ၼႆႉ တူၼ်ႈမၢၵ်ႇသၢင်းၽေႃး ဢၼ်ၼႆႉၵေႃႈ ပႆႇတၢႆ ယဝ်ႉၵေႃႈ မီးထႅင်ႈၶုမ်ၼိုင်ႈ။ ဢူဝ်ႈ ၵႃႈၼႆႉတႄႉ မၼ်းပေႃးဝႃႈ ၼႆႉ ဝႆႉတႄႉ လိူင်ယဝ်ႉၶႃႈၼႃႇ ဝႃႈမၼ်းၵေႃႈပႆႇတၢႆ ပေႃးဝႃႈမၼ်းမီးတူၼ်ႈမႆႉႁႄႉၶႃႈၼေႃႈ ႁႄႉလႅတ်ႇႁႄႉၵေႃႈ မိူၼ်ၸိူင်ႉဝႆႉတေ ၺႃးလႅတ်ႇႁႄႉၵေႃႈ မိူၼ်တေၶႅမ်ႉလႅတ်ႇၶႃႈၼႃႇ။ ပေႃးဝႃႈၵႃႈၼၼ်ႉ မၼ်းပဵၼ်ယုမ်ႉဢိတ်းၶႃႈၼေႃႈ တူၼ်ႈမႆႉႁူမ်ႇဝႆႉမၼ်းႁႄႉၵေႃႈ ၸင်ႇဝႃႈဝႆႉၵေႃႈ တိုၵ်ႉၶဵဝ်လီၶႃႈၼႃႇ။ တႄႇဝႃႈၵေႃႈ မၼ်းပႆႇပဵၼ်သင်ၶႃႈၼေႃႈ သွမ်ႈမႃးယဝ်ႉ မွၵ်ႈသၢမ်ပၢတ်ႈပၢႆၼႆႉဝႃႈ ၵေႃႈတူၺ်းထႅင်ႈဢိတ်းၶႃႈၼေႃႈ ၸွင်ႇတေ တူၼ်ႈယႂ်ႇလႆႈၶႃႈၼႃႇ။ တူၺ်းလူး မိူဝ်ႈဝၼ်းၼၼ်ႉ မႃးသွမ်ႈတၶၢႆးၼႆႉ ၸိူဝ်းၼၼ်ႉ ပႆႇမီးတူၼ်ႈယႂ်ႇ တေႃႈလဵဝ်ၼႆႉ တူၺ်းလူး ဢၼ်လႂ်ပဵၼ်တူၼ်ႈၶႃးႁွမ်ႁဝ်း ဢၼ်လႂ်ပဵၼ်ယႂ်ႇၵေႃႈ ဢမ်ႇႁူႉဝႃႈ ဝၢႆးၵေႃႈ မိူၼ်ၵၼ်မူတ်း ၼႆ။ တေႃႈၼၼ်ႉ တူၺ်းလူး ၶႃးႁွမ်ႁဝ်း ယူႇၵၼ်လႃႈ။ ၼႆႉ ၶႃးႁွမ်ႁဝ်း ယူႇတၢင်းၼႆႉၵေႃႈဝႃႈ ၵူႈၵေႃႉ တႄႇဝႃႈ တၢင်းယႂ်ႇၼႆႉၵေႃႈ ဝၢႆးမိူၼ်ၵၼ်ၶႃႈၼႃႇ။ ၼႆႉ ၼႆႉ ဢၼ်ၼႆႉၶႃႈၼႃႇ တူၼ်ႈၶႃးႁွမ်ၼႆႉ ၼႆႉၶႃႈ တူၼ်ႈၶႃးႁွမ်ၼႆႉၶႃႈ။ ၼႆႉ ၼႆႉၶႃႈ ဢၼ်ၼႆႉတေပဵၼ်တူၼ်ႈၶႃးႁွမ်ႁဝ်းၶႃႈၼေႃႈ။ မႃးၵႂႃႇတူၺ်းတူၼ်ႈမၢၵ်ႇမူင်ႈႁိူၼ်းၼႆႉၶႃႈ ၵူႈၵေႃႉ။ ဢူဝ်ႈ ဢၼ်ၼႆႉၵေႃႈ တူၺ်းလူး ပေႃးယုမ်ႉမၼ်းၼႃႇ ယႂ်ႇၼႆႉၵေႃႈ ဢမ်ႇၶႂ်ႈဢွၵ်ႇၼႆႉၵေႃႈ ဢွၵ်ႇၶိုၼ်ႈငၢႆႈၼႃႇၼေႃႈ။ ဢၼ်ၸဝ်ႈႁဝ်းပုၵ်ႇဝႆႉသမ်ႉတၢႆ။ ၼႆႉ ၽၵ်းၵမ်ၸွၼ် ၵမ်းႁဝ်းတေၵဵပ်းၽၵ်းၵမ်ၸွၼ်မႃး ၵူႈၵေႃႉ။ ၼႆႉ မၢၵ်ႇမူင်ႈၶဝ်ပုၵ်ႇဝႆႉ တႄႇမိူဝ်ႈဝၼ်းရႅၵ်ႈၶဝ်မႃးၶႃႈၼႃႇ ၼႆႉ မၼ်းပႆႇပဵၼ်သင် ဝၢႆးတိုၵ်ႉၶဵဝ်လီ။ ဢူဝ်ႈ ဢၼ်ၼႆႉၵေႃႈပဵၼ်သင် ၼႆႉ တူၺ်းလူး ဢၼ်ၼႆႉၵေႃႈ မၼ်းပႆႇတၢႆ မၼ်းတၢႆ မၼ်းတၢႆၶႃႈၼႃႇ ၵူႈၵေႃႉ သွင်တူၼ်ႈ မၼ်းပႆႇတၢႆ။ မႃးၵႂႃႇတူၺ်းတူၼ်ႈမႃႇလၢင်းၶဝ် တူၼ်ႈမႃႇလၢင်းၶဝ်တႄႉ တၢႆယဝ်ႉၼႃႇ တူၼ်ႈတၢႆတႄႇမိူဝ်ႈဝၼ်းၼၼ်ႉယဝ်ႉၼႃႇ။ ၼႃႇ ဢၼ်ၼႆႉတႄႉ ဢူဝ်ႈ ၵူႈၵေႃႉ တူၺ်းလူး မၼ်းတၢႆယဝ်ႉ တႄႇဝႃႈမၼ်းပႆႇတၢႆ ဝႂ်မၼ်းႁႅင်ႈမူတ်းယဝ်ႉ တႄႉမၼ်းငွၵ်ႈဢွၵ်ႇမႃးထႅင်ႈၼႆ။ ၼႆႉ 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 ဢၼ်ၼႆႉၵေႃႈငွၵ်ႈဢွၵ်ႇမႃးထႅင်ႈ မၼ်းပႆႇတၢႆ ၵူႈၵေႃႉ ၼႆႉ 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 ဢူၺ်း မၼ်းပႆႇတၢႆၶႃႈ ၵူႈၵေႃႉ တူၺ်းလူး။ ဝႂ်တႄႉႁႅင်ႈမူတ်းယဝ်ႉဝႃႈ တႄႇဝႃႈငွၵ်ႈၶိုၼ်ႈမႃးထႅင်ႈ တူၺ်းလူး။ မၼ်းပႆႇတၢႆ မၼ်းပႆႇတၢႆ လွတ်ႈယဝ်ႉဝႃႈ။ တူၺ်းလူး။ ဝၢဝ်း ဢၼ်ၼႆႉၵေႃႈ ဢၼ်ၼႆႉၵေႃႈ ပႆႇတၢႆၶႃႈၼႃႇ။ တႄႇဝႃႈ ဝႂ်ၵဝ်ႇၼၼ်ႉတႄႉ ႁူင်မူတ်းယဝ်ႉဝႃႈ။ တႄႇဝႃႈ ယွတ်ႈမၼ်းၸိူဝ်းၼႆႉ ၼႆႉ တႅင်းဢွၵ်ႇမႃးထႅင်ႈၼႃႇ ငွၵ်ႈဢွၵ်ႇမႃးထႅင်ႈၼႃႇ ၵူႈၵေႃႉ တူၺ်းလူး။ ပႆႇတၢႆၶႃႈ ၵူႈၵေႃႉ။ မႃႇလၢင်းၶဝ် သွင်တူၼ်ႈ ယဝ်ႉၵေႃႈ မၢၵ်ႇမူင်ႈသွင်တူၼ်ႈ မၢၵ်ႇမူင်ႈတၢႆ။ ဢူၺ်း မီးပႃႁႂ်ႈၼႃႇ။ တူၺ်းလူး တၢင်းၼႆႉၵေႃႈ ၽၵ်းၵမ်ၸွၼ်ၵေႃႈၼမ်။ ၼႆႉ တူၼ်ႈယႂ်ႇၸိူဝ်းၼႆႉ ဢမ်ႇၶႂ်ႈႁႂ်ႈၶိုၼ်ႈ ဢမ်ႇၶိုၼ်ႈၶႃႈၼႃႇ။ ၶၼၢတ်ႈတမ်ႇလႆႈႁူတ်းၼမ်ႉ တမ်ႇလႆႈႁႅင်ႈၼႆႉ တူၺ်းလူး။ ဢူဝ်ႈ ၽၵ်းၵမ်ၸွၼ်ၼုမ်ႇလီ ၵေႃႈမႃး တေမႃးဢဝ်ၽၵ်းၵမ်ၸွၼ်ၶႃႈ။ ဢၼ်ၼႆႉတေပဵၼ်တူၼ်ႈယႃႈဢီႈသင်ၵေႃႈဢမ်ႇႁူႉဢႃႈ။ ၼွင်ၶဝ်ၵေႃႈ ၽၵ်းၵမ်ၸွၼ်ၶိုၼ်ႈမႃး။ မိူဝ်ႈဝၼ်းၼၼ်ႉ ဢဝ် ဢၢႆႈ ဢၼ်လႂ်ဢႃႈ ႁၢၵ်ႈပူဝ်မႃးၼဵပ်းဝႆႉတီႈႁိမ်းၸိူဝ်းၼႆႉ မၼ်းတၢႆၵႂႃႇပႅတ်ႈယဝ်ႉၼႃႇ ၵူႈၵေႃႉ မၼ်းၶိုၼ်ႈ။ တႄႇဝႃႈ တၶၢႆးဢၼ်ၶဝ်သွမ်ႈဝႆႉၵႃႈၼႆႉ တူၺ်းလူး တူၺ်းၵႃႈၼႆႉ မၼ်းၵႂႃႇလႂ်ၵေႃႈ မူႇဢႃႈ။ ဢူဝ်ႈ ၼီႈငႆႈ ၼီႈ တၶၢႆး ပႆႇတၢႆ တႄႇဝႃႈ ႁိမ်းတူၼ်ႈ ၸမ်ၸႂ်ငဝ်းလႄႈ ႁႅင်ႈၶႃႈၼႃႇ ၵူႈၵေႃႉ။ ဢေႃႈၶႃႈ ၵမ်းၼႆႉ ႁဝ်းတေၵႂႃႇႁႂ်ႈဢႃႁၢၼ်ပႃၵၼ်ၼႆၶႃႈၼေႃႈ ၵူႈၵေႃႉ။ တူၺ်းလူး မိူဝ်ႈဝၼ်းၼၼ်ႉ မႃးတူၺ်းၼႃႇ ၸမ်ႁွင်ႇတူၺ်းၼႆႉ ၶဝ်မႃးၶုတ်း ထၢမ်ဝႃႈ ပၢင်ႇလူင်ၵႂႃႇ တေႃႈလဵဝ် တူၺ်းလူး ဢမ်ႇမီးၵူၼ်းမႃးၶုတ်း ဢမ်ႇမီးၵူၼ်းမႃးထႆယႃႈၼေႃႈ။ ယိူဝ်ႈၸိူဝ်းၼႆႉ ဢမ်ႇမီးၵူၼ်းမႃးထႆၵေႃႈ ဢမ်ႇပေႃးယုမ်ႇ ဢမ်ႇပေႃးႁူၵ်ႉဝႆႉ။ ဢူၺ်း ဢီႈသင်ၶဝ်တိၼ် ၵူဝ်ဝူင်ႈ ไม่รู้อะไรเข้ากางเกง ใช่เหรอ ၵေႃႈလႄႈ တေႁႂ်ႈဢႃႁၢၼ်ပႃၵၼ်ၶႃႈ ၵူႈၵေႃႉ။ မိူဝ်ႈၼႆႉၵေႃႈ သိုဝ်ႉမႃးပႃး ၵူၺ်ႈၼႃႇၶႃႈၼေႃႈ ၵူၺ်ႈႁွမ် သိုဝ်ႉၵူၺ်ႈႁွမ်မႃးၼႆၶႃႈ။ ၼေႃႇၵူၺ်ႈၶႃႈၼႃႇ ၵမ်းႁဝ်းတေပုၵ်ႇၵၼ်လႄႈၼၼ်ႉၵေႃႈ ပႆႇႁူႉဝႃႈ တူၺ်းၵွၼ်ႇ ၵမ်းႁဝ်းတေၵႂႃႇႁႃပုၵ်ႇ ၸွမ်းၸိူဝ်းၼႆႉၼႆၼေႃႈ ၵူႈၵေႃႉ တူၺ်း ပေႃးႁဝ်းၵေႃႈတေပုၵ်ႇ ၸွမ်းၸိူဝ်းႁိမ်းၾင်ႇဢုၼ်ႇၼႃႇၵေႃႈ ဢမ်ႇႁူႉၼႃႇ ပေႃးဝႃႈမၼ်းၸမ်ၼမ်ႉလီၼေႃႈ ႁဝ်းဢမ်ႇလႆႈမႃးႁူတ်းလႄႈ ႁဝ်းၵူဝ်တၢႆ။ တႄႉတႄႉၼႆႉ ႁဝ်းၵေႃႈၶႂ်ႈသိုဝ်ႉမႃးပႃးတူၼ်ႈဢီႈသင်ထႅင်ႈၵွၼ်ႇ ၵေႃႈဢမ်ႇပႆႇႁတ်းသွမ်ႈၵႃႈႁိုဝ်။ ၶၼၢတ်ႈမၢၵ်ႇမူင်ႈၼႆႉၵေႃႈ ပေႃးတၢႆယဝ်ႉၼႃႇ။ လႄႈၵေႃႈ ပႂ်ႉတူၺ်းၸုပ်ႈၼႆႉၵွၼ်ႇၼႆၶႃႈၼေႃႈ။ ပႂ်ႉတူၺ်းၸုပ်ႈၼႆႉယဝ်ႉႁႄႉၵေႃႈ ပေႃးဝႃႈမၼ်းတၢႆၼႆၵေႃႈ ၵႃႈယဝ်ႉမၼ်းၸင်ႇၵွႆႈသွမ်ႈမႂ်ႇထႅင်ႈဢဝ်ၼေႃႈ။ ပေႃးဝႃႈဢမ်ႇၸၢင်ႈႁဵတ်းႁိုဝ် ႁဝ်းၵေႃႈဢမ်ႇလႆႈႁူတ်းၼမ်ႉမၼ်းၵူႈဝၼ်းၶႃႈၼေႃႈ။ ပေႃးႁဝ်းလႆႈမႃးႁူတ်းၼမ်ႉၵူႈဝၼ်းၼႆ မၼ်းၵေႃႈတေဢမ်ႇတၢႆၶႃႈၼေႃႈ။ ၶၼၢတ်ႈတူၺ်းလူး ၶၼၢတ်ႈၾင်ႇတၢင်းဢုၼ်ႇၼႃႇ ၵူႈၵေႃႉ ၶဝ်မႃးသွမ်ႈဝႆႉ ပႆႇႁၼ်တၢႆႁေတူၼ်ႈၶႃႈၼႃႇ။ ၼၼ်ႉ ၵႃႈတီႈသူၼ် ၵႃႈတီႈႁိူၼ်းၶဝ် ၶဝ်သိုဝ်ႉသုမ်ႉမႃးတမ်းဝႆႉၶႃႈၼႃႇ။ ယဝ်ႉၵေႃႈ ၶဝ်သိုဝ်ႉသွမ်ႈ တူၼ်ႈမၢၵ်ႇသၢင်းၽွၼ်း ၸိူဝ်းၼႆႉ တူၼ်ႈၵူႈမဵဝ်း ဝႃႈတူၼ်ႈမၢၵ်ႇ ဢၼ်ၸၢင်ႈၵိၼ်လႆႈၶႃႈၼေႃႈ။ တူၼ်ႈမႆႉယႂ်ႇ ၸိူဝ်းၼႆႉ ၶဝ်ၵေႃႈမႃးပုၵ်ႇဝႆႉ တူၺ်းလူး။ ၶဝ်ၸၢင်ႈၵူၼ်းႁိမ်း ၸိူဝ်းၼႆႉၶႃႈ သွမ်ႈဝႆႉၶႃႈၼေႃႈ။ ဢေႃႈ သွမ်ႈဝႆႉ ဢမ်ႇၸႂ်ႈ ၶဝ်ၸၢင်ႈၵူၼ်းႁိမ်းႁိူၼ်းၼႆႉ မႃးႁူတ်းၼမ်ႉပၼ် ၶဝ်ၵေႃႈလႆႈႁူတ်းၼမ်ႉၵူႈဝၼ်း ၵွပ်ႈၼၼ်လႄႈ တူၼ်ႈမၼ်းတၢႆၶႃႈၼေႃႈ။ ၵမ်းၼႆႉ ႁဝ်းတေႁႂ်ႈဢႃႁၢၼ်ပႃၵၼ်ၶႃႈ ၵူႈၵေႃႉ။ လွင်ႈတေၶိုၼ်ႈမႃးၵိၼ်ၼႆႉ ဢူၺ်း ဢူၺ်း မီးပႃၵူႈၵေႃႉ တေၶိုၼ်ႈမႃးၵိၼ်ၼႃႇ။ ဢူၺ်း ၵူႈၵေႃႉ မၼ်းၶိုၼ်ႈမႃးၵိၼ်။ ဢူၺ်း လဵဝ်ႁႂ်ႈတူၺ်း။ ဝၢဝ်း ၵူႈၵေႃႉၼၼ်ႉ ၸွင်ႇႁၼ် တူၺ်းလူး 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 ၼၼ်ႉ ပႃလုၵ်ႈလၢႆလၢႆ မီးပႃးပႃတူဝ်လဵၵ်ႉႁေၶႃႈၼႃႇ။ ၼႆႉ တႄႇဝႃႈ မၼ်းပႆႇတူဝ်ယႂ်ႇႁႅင်းၶႃႈၼႃႇ။ ၶိုၼ်ႈမႃးၵိၼ်ဝႃႈ တဵမ်မူတ်းယဝ်ႉၼႃႇ။ တႄႇဝႃႈ ပႃၼိၼ်တႄႉ ဢမ်ႇႁၼ်ယဝ်ႉၶႃႈၼႃႇ ၵူႈၵေႃႉ။ ပႃၼိၼ်တႄႉ ယွင်ႈတၢႆမူတ်းယဝ်ႉၶႃႈယဝ်ႉ။ ႁိုဝ်ဝႃႈ ပႃလုၵ်ႈၸိူဝ်းၼႆႉ ၵိၼ်ပႅတ်ႈၵေႃႈ ဢမ်ႇႁူႉၶႃႈၼႃႇ။ ပေႃးဝႃႈ ပႃလုၵ်ႈၼႆႉ တေၵိၼ်ပႃးပႃ ၵိၼ်ပႃးၼိူဝ်ႉပႃၶႃႈၼႃႇ။ တူၺ်းလူး ၶိုၼ်ႈမႃး ပေႃးတဵမ်မူတ်းယဝ်ႉၼႃႇ။ မိူၼ်ၾူၼ်တေမႃးဝႆႉ ၵူႈၵေႃႉ ၽႃႉဢုမ်ႇဢုမ်ႇၼႆႉ တူၺ်းလႄႈ တေမႃးၶႃႈယူႇ။ ပႃၸိူဝ်း ပႃလုၵ်ႈၼႆႉတႄႉ တၢႆယၢပ်ႇၶႃႈၼေႃႈ။ တင်ႈတႄႇမႃးပွႆႇ ပႆႇႁၼ်ၽူႈတၢႆမႃးႁႂ်ႈတူဝ်ၼႃႇ သတႅင်းဝႃႈမၼ်းတၢႆ။ ၵမ်းႁဝ်းတေၵႂႃႇသွမ်ႈမၢၵ်ႇ ဢေႃႈ ၵမ်းႁဝ်းတေၵႂႃႇသွမ်ႈၵူၺ်ႈၵၼ်ၶႃႈၼႃႇ။ တေၵႂႃႇသွမ်ႈၸွမ်းၸိူဝ်းႁိမ်းၼွင်ၼႆႉၶႃႈၼေႃႈ။ ၸမ်ၼမ်ႉ ႁဝ်းတေဢမ်ႇလႆႈမႃးႁူတ်းမၼ်း မၼ်းတေလႆႈတၢႆ။ ဢေႃႈ မၼ်းတေဢမ်ႇလႆႈတၢႆၶႃႈၼေႃႈ။ ႁဝ်းတေသွမ်ႈႁိမ်းၼွင်။ ဢူၺ်း တူၺ်းလူး ပႃတူဝ်လဵၵ်ႉတူဝ်ၼွႆႉမႃးတဵမ်လူၺ်ႈဢႃႈ။ တူၺ်းလူးၼၼ်ႉ မႃးၵိၼ်ဢႃႁၢၼ်။ ဢူဝ်ႈ ၵိၼ်ၵၼ်ယႂ်ႇလူၺ်ႈ ဢမ်ႇလႆႈၵိၼ်လၢႆဝၼ်းယဝ်ႉလူး။ ပၼ်ၼမ်ဢိတ်း တေလႆႈၵိၼ်ဢိမ်ႇဢိမ်ႇ။ ၵိၼ်ယဝ်ႉပွၵ်ႈၼႆႉၵေႃႈ ယူႇထႅင်ႈ 2-3 ဝၼ်းၼႆႉ ၸင်ႇၵွႆႈလႆႈၵိၼ်ထႅင်ႈၼႆႉ။ လီၼႃႇ မၼ်းတၢႆဢႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းတေၵႂႃႇႁႃသွမ်ႈၵူၺ်ႈၵၼ်ၶႃႈ ၵူႈၵေႃႉ။ သွမ်ႈၸွမ်းၸိူဝ်းႁိမ်းၽင်ႇၼႆႉၶႃႈယူႇ ႁိုဝ်ဝႃႈ ၽင်ႇၸိူဝ်းၼႆႉ။ ပႂ်ႉတူၺ်းၵွၼ်ႇ တေႁႃတီႈၵွၼ်ႇၶႃႈၼေႃႈ ဝႃႈတေၵႂႃႇသွမ်ႈတီႈလႂ်။ ဢေႃႈ ၵူႈၵေႃႉ ဢၼ်ၼႆႉၵေႃႈ ႁဝ်းတေသွမ်ႈၵၼ်ၼႆၼႆႉၶႃႈၼေႃႈ။ ၵူၺ်ႈၼႆႉၵေႃႈ တႄႉတႄႉ ၶႂ်ႈသွမ်ႈၸွမ်းၸိူဝ်းႁိမ်းၸိူဝ်းၼၼ်ႉ ၼမ်ဝႃႈ တေႁဝ်းလွမ်ႉႁူဝ်ႉ တေလွမ်ႉႁူဝ်ႉၵၼ်ဝႆႉၶႃႈၼေႃႈ။ ၵေႃႈမႃးသွမ်ႈၾင်ႇၼႆႉဢဝ်ၶႃႈၼေႃႈ သွမ်ႈၵၼ်ၼႆႉ။ တႄႇဝႃႈ မိူဝ်ႈၼႆႉ ဢမ်ႇလႆႈသိုဝ်ႉလိၼ် သိုဝ်ႉပုၺ်ဢီႈသင်မႃးၶႃႈၼႃႇ။ ၼႃႇ ၵေႃႈမႃးသွမ်ႈဝႆႉထႃႈတူၼ်ႈၼိုင်ႈႁႃႉ ၵေႃႈတေဢဝ်ၵႂႃႇသွမ်ႈတီႈၼႆႈ ၵႃႈၼႆႈၶႃႈၼႃႇ။ တေဢဝ်ၵႂႃႇသွမ်ႈတႅၼ်းတီႈဝႂ်မၢၵ်ႇၵုတ်ႇၼၼ်ႉၼႃႇၶႃႈၼေႃႈ။ ပေႃးဝႃႈဢၼ်ၼႆႉတၢႆ ႁဝ်းတေၸၼ်ဢၼ်ၼႆႉဢွၵ်ႇ ယဝ်ႉၵေႃႈ ႁဝ်းတေသွမ်ႈၵႃႈၼႆႈတူၼ်ႈၼိုင်ႈၶႃႈၼေႃႈ။ ပေႃးဝႃႈမၼ်းမီးဝႆႉပုၺ်ဢၼ်ၵဝ်ႇမၼ်းၼႃႇၶႃႈၼေႃႈ။ ၶႃႈ မိူၼ်ၾူၼ်တေမႃးၶႃႈၼႃႇ မႃးပွတ်းပႅတ်ႈပွတ်းပႅတ်ႈၵမ်းၼႆႉ ႁိူတ်ႇတႄႉဝႃႈမႃး။ ၵမ်းၼႆႉၵေႃႈ လႅမ်ၽၵ်းၵမ်ၸွၼ်မႃးၶႃႈ ၵူႈၵေႃႉ လႆႈမႃး။ မိူဝ်ႈၶူဝ်ၵိၼ် ၶူဝ်ၵိၼ်ၼႆႉ မၼ်းဢမ်ႇဝၢၼ်ၵၼ်ၶႃႈၼႃႇ ၸေႃးၵိၼ် တႄႇဝႃႈ ၸေႃးၵိၼ်ၵေႃႈ မႃးပၢတ်ႈလႂ်ၵေႃႈ မႃးၵဵပ်း ၵူႈပၢတ်ႈ ၵူႈပၢတ်ႈ မိူဝ်းၸေႃးၵိၼ် တႃႇသေႇၵေႃႈ ဢိမ်ႇဢဝ်ၼႆၶႃႈၼေႃႈ။ ၵေႃႈပၢတ်ႈၼႆႉ ပေႃးဢဝ်မိူဝ်းၵေႃႈ တေမိူဝ်းၸၢမ်းၶူဝ်ၵိၼ်တူၺ်းၶႃႈၼေႃႈ။ ၼႆႉ ဢၼ်ၼႆႉၵေႃႈ တေပဵၼ်ၶိူဝ်းၽၵ်းၵမ်ၸွၼ်လၢႆလၢႆၼေႃႈ လူင်းဢဝ်ဢမ်ႇလႆႈ ယွၼ်ႉၵေႃႈ ၼုမ်ႇဢူၼ်ႈလုမ်းဢလၢမ်းမႃးဝႃႈ။ တူၺ်းႁိူၼ်းပိူၼ်ႈၼင်ႇဢုၼ်ႇလူး ဝႅင်ႈႁိူၼ်းပိူၼ်ႈ ၶဝ်ၵေႃႈမႃးသွမ်ႈဝႆႉ ၼႂ်းသူၼ်ၶဝ်ၼႆႉၵေႃႈ သွမ်ႈဝႆႉ တူၼ်ႈမႆႉ တူၼ်ႈတွၵ်ႇ တဵမ်မူတ်းယဝ်ႉၶႃႈၼႃႇ။ သွမ်ႈၵူၺ်ႈဝႃႈ မၢၵ်ႇမူင်ႈဝႃႈ မၢၵ်ႇၽႃႈဝႃႈ ၵူႈမဵဝ်းဝႃႈ။ ယဝ်ႉၵေႃႈ ႁိူၼ်းၶဝ်ၵေႃႈ ဢၼ်ၼႆႉ ႁိူၼ်းလင်ဢၼ်ၼႆႉ ၶဝ်ၵေႃႈသိုဝ်ႉမႃးတင်ႈဝႆႉၶႃႈၼႃႇ။ ဢၼ်ပိူၼ်ႈႁဵတ်းယဝ်ႉ 20,000 ၶႃႈဝႃႈၼႆ။ တူၺ်းတူၺ်း ယဝ်ႉၵေႃႈ ၼမ်ႉၶဝ်ၵေႃႈ ထေႃႉၼမ်ႉၶဝ်ၵေႃႈ လိူၼ်ႈဝႆႉမူတ်းယဝ်ႉၼေႃႈ။ ဢၼ်ႁဝ်းၼႆႉ တိူဝ်ႉပုၵ်းယဝ်ႉ သဝ်ႁွင်ႈၼမ်ႉၼႆႉၼႃႇၶႃႈၼေႃႈ။ ယဝ်ႉ တူၺ်းတူၼ်ႈမွၵ်ႇၶဝ်ၵေႃႈ ယူႇၼႂ်းပႃႇယိူင်ႈၼၼ်ႉ ပၼ်ႇယႃႇၵၢတ်ႇၵေႃႈ ၼႃႇ ပၼ်ႇယႃႇၵၢတ်ႇ မိူၼ်ၾူၼ်တေမႃးၼႆႉ ၾူၼ်တူၺ်းၵႃႈၼႆႉၼႆႉ ၶဝ်ဝႃႈ ၾူၼ်တူၵ်းယၢပ်ႇ ဢုမ်ႉဢုမ်ႉတႄႉ ဢုမ်ႉဢုမ်ႉ ၶဝ်ဝႃႈၼႃႇ တႄႇဝႃႈ ၾူၼ်ပေႃးတူၵ်းၶႃႈၼႃႇ။ တူၺ်းလူးၼႆႉ ဢၼ်ၼႆႉၵေႃႈ ဢုမ်ႉႁႅင်းၼႃႇ လႄႈ ပေႃးသိုင်ႇၼႃႇၼႆႉ ၾူၼ်ဢမ်ႇတူၵ်းၼႃႇ မိူဝ်ႈၵႆႈတႄႉ ယွတ်ႇမႃးဢိတ်းဢွၼ်ႇ ႁႅမ်ႁိူတ်ႇၵႂႃႇၶိုၼ်းယဝ်ႉ။ တၢင်းၼႆႉၵေႃႈ တေပဵၼ်သူၼ်ဢွႆႈပိူၼ်ႈၶႃႈၼႃႇ ၵူႈၵေႃႉ။ ဢေႃႈၶႃႈ ၵူႈၵေႃႉ ဢၼ်ၼႆႉၵေႃႈ တဵမ်မိူဝ်းယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးဢပ်ႉတဵတ်ႉၼႄ တႆးၵေႃႉၶဝ် လႆႈႁၼ်ၵၼ်ၼႆၶႃႈၼႃႇ လႆႈႁၼ်ၸွမ်းၵၼ်ၼႃႇၼေႃႈ။ ဝၼ်းၼၼ်ႉ မၼ်းပုၵ်ႇဝႆႉ လႆႈၼမ်ၼႃႇ ဢၼ်ၸႃႉတၢႆၵေႃႈတၢႆ ဢၼ်ၸႃႉတိူဝ်ႉလွတ်ႈၵေႃႈလွတ်ႈၼႆၶႃႈၼေႃႈ။ ၵေႃႈ ပေႃးဝႃႈ မိူဝ်ႈၼႆႉၵေႃႈ မႃးသွမ်ႈယဝ်ႉ ဢၼ်ၼၼ်ႉၼႃႇၶႃႈၼေႃႈ။ သွမ်ႈၵူၺ်ႈယဝ်ႉၶႃႈၼေႃႈ။ ပႃႈတီႈမႃးၵေႃႈ တေမႃး ဢွၼ်တႄႉၵေႃႈ ၶဝ်မႃးတူၺ်းၵၼ်ထႅင်ႈၼႆၶႃႈၼေႃႈ။ ဝၢင်းသွင် တေလွတ်ႈလွတ်ႈၼႆၵေႃႈ ဢၼ်ၼႆႉၵေႃႈ တေပဵၼ် ဢၼ်တၢင်းသုတ်း ႁဝ်းလႆႈမႃးသွမ်ႈတူၼ်ႈမႆႉ လႆႈမႃးပုၵ်ႇၶႃႈၼေႃႈ။ လွတ်ႈလွတ်ႈတႄႉၵေႃႈ ပေႃးဝႃႈဢမ်ႇလွတ်ႈၼႆၵေႃႈ ပဵၼ်ထၢင်ႇၼႆၶႃႈၼေႃႈ။ တေႁဵတ်းထႅင်ႈ ပုၵ်ႇထႅင်ႈမႂ်ႇၼႃႇၼေႃႈ။ ပေႃးဝႃႈႁဝ်းတေႁဵတ်းၶၢဝ်းလႂ် ႁဝ်းၵေႃႈဢမ်ႇလႆႈ ပႆႇယၢမ်ႈႁဵတ်းသူၼ်မႃးၼႆၵေႃႈ ႁဝ်းၵေႃႈ ဢမ်ႇပႆႇပေႃးႁူႉမဵဝ်းမၼ်းလီၶႃႈၼေႃႈ။ ပေႃးဝႃႈလိၼ်မၼ်းၵေႃႈ ဢမ်ႇပေႃးလီတႄႉတႄႉၶႃႈၼေႃႈ။ ၵေႃႈမၼ်းတၢႆၵေႃႈ ပႆပုၵ်ႇထႅင်ႈ ယဝ်ႉၵေႃႈ လဵၼ်ႈလူၵႂႃႇၸွမ်းၵၼ်ၼႆၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ တေယွၼ်းမိူဝ်းၵွၼ်ႇၼႆၶႃႈၼေႃႈ။ ၵူႈၵေႃႉ မႂ်ႇသုင်ၶႃႈ။ ပၼ်ၼမ်မႃး ၸွၵ်ႇဝႆႉၺႃးၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။